တႆးၶဝ်ၽိတ်းၶဝ်ႁၼ်ယူႇ ဢၼ်ၼႆႉၶဝ်ႁၼ် ဝိၺ်ႇၺၢၼ်ႇၼႆႉၶဝ်ႁၼ် ရုပ်ႈၼႆႉၶဝ်ႁၼ် ဝေႇတၼႃႇၼႆႉၶဝ်ႁၼ် သင်ႇၶႃႇရၼႆႉၶဝ်ႁၼ် သၺ်ႇၺႃႇၼႆႉၶဝ်ႁၼ်ၼႃႇ။ ဢၼ်တႃႇတေႁၼ်ထိုင်ၼႆႉ မီးတႃၸဝ်ႈၽႃးဝႆႉ။ ပေႃးလႆႈတႃၸဝ်ႈၽႃးၼႆႉ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇ။ ပေႃးႁဝ်းဢမ်ႇလႆႈမၢၵ်ႇတႃၸဝ်ႈၽႃးၼၼ်ႉ ႁဝ်းဢမ်ႇၸႂ်ႈပုတ်ႉထၽႃႇသႃႇၼႆႉ။ ႁဝ်းပဵၼ်ပုတ်ႉထၽႃႇသႃႇ ႁဝ်းလႆႈမၢၵ်ႇတႃၸဝ်ႈၽႃးဝႆႉၸိုင် ႁဝ်းလႆႈၵိူတ်ႇပဵၼ်ၵူၼ်းပုတ်ႉထၽႃႇသႃႇ။ ပေႃးပဵၼ်ၵူၼ်းပုတ်ႉထၽႃႇသႃႇ တီႈဢမ်ႇတၢႆဢမ်ႇၵိူတ်ႇ တီႈသၽႃႇဝၵႂႃႇယူႇ ႁဝ်းလႆႈၵႂႃႇယူႇၸွမ်းမၼ်းၸဝ်ႈ။ ပေႃးပဵၼ်ပုတ်ႉထၽႃႇသႃႇ ၼေႃႈ ပေႃးပဵၼ်ပုတ်ႉထၽႃႇသႃႇ ႁဝ်းလႆႈၵႂႃႇၵႃႈလႂ်ၼႃႇ ၵႂႃႇဢဝ်တီႈတၢႆၵိူတ်ႇတိၵ်းတိၵ်း။ ဢၼ်ဢဝ်ၵႂႃႇတီႈတၢႆၵိူတ်ႇ တၢႆၵိူတ်ႇပဵၼ်ၽႂ်ၼႆႉ ဢတ်ႉတၵဝ်ၵဝ်ဝႃႈၼႃႇ။ သမ်ႉမႃး မိတ်ႉသႃႇသင်ႇၵပ်ႉပ ဢၼ်ၼၼ်ႉၼႃႇ ပဵၼ်ၵဝ်ၵဝ်လႆႈသွင်ဢၼ်ၼႆႉ။ တြႃးသွင်တူဝ်ၼႆႉ ဢဝ်ၵႂႃႇ ဢဝ်ၵႂႃႇၵေႃႈလႆႈ ဢဝ်ၵႂႃႇတၢႆ ပေႃးတၢႆ သမ်ႉဢဝ်ၵိူတ်ႇ ၵိူတ်ႇ သမ်ႉဢဝ်ၵႄႇ ၵႄႇ သမ်ႉၸဵပ်း ဢဝ်ၶႆႈ ပေႃးၶႆႈယဝ်ႉၼႆ သမ်ႉတၢႆ ၼႆ ပၼ်ႇလူၵ်ႈၵၼ်ၼႆႉ ၵဝ်ၼႆႉ ပႃႇလိဝႃႈ ဢတ်ႉတၼႆႉ ၵႂၢမ်းၶဝ်ဝႃႈၵဝ် မိတ်ႉသႃႇသင်ႇၵပ်ႉပၼႆႉ ၵူၼ်းဝႃႈပဵၼ်ၵဝ်ၼႆႉ သွင်တူဝ်ၼႆႉၵေႃႈ ဢမ်ႇမီးၼမ်ႉ ဢမ်ႇမီးတူဝ် ဢဝ်မၢၼ်ႇလူင် မိူင်းဢမေႇရိၵၢၼ်ႇ ၶဝ်တူၺ်းၵေႃႈဢမ်ႇႁၼ် ၵဝ်ၵဝ်ၼၼ်ႉဢမ်ႇႁၼ် ဢမ်ႇႁၼ်တူဝ်မၼ်း ဢၼ်ၼၼ်ႉဝႃႈၵဝ်ၵဝ် ဢၼ်ၼၼ်ႉၵေႃႈဢမ်ႇႁၼ် တေသင်ပဵၼ်ပရမၢတ်ႈ ဢၼ်ၼႆႉ ဢၼ်ဢဝ်ၵႂႃႇ ပဵၼ်မူ ပဵၼ်မႃ ပဵၼ်မႅဝ်း ပဵၼ်ၵႆႇ ပဵၼ်ပဵတ်း ပဵၼ်ၽီ ပဵၼ်သၢင် ပၼ်ယူႇၼႂ်းလေႃးၵႃႉၼႆႉၼႃႇ ဢမ်ႇလႆႈမႃးဢိတ်းၵေႃႈ ပေႃးၵိူတ်ႇယဝ်ႉ မၼ်းၵေႃႈတိတ်းၵႄႇ ပေႃးၵႄႇမၼ်းၸဵပ်း တိတ်းၶႆႈ ပေႃးၶႆႈသမ်ႉတၢႆၼႆ တီႈပၼ်ႇၼႆႉ တီႈၼႆႈၵေႃႈ ပေႃးဝႃႈႁဝ်းဢမ်ႇႁူႉၸၵ်းသေယဝ်ႉၼႆ ဢၼ်ဝႃႈၵဝ် ဢတ်ႉတ ဢၼ်ဝႃႈၵဝ်ၵဝ်ၼႃႇ မိတ်ႉသႃႇသင်ႇၵပ်ႉပ ဢၼ်ဝႃႈၵဝ်ၵဝ်ၼႆႉ ဢမ်ႇမေႃပႅတ်ႈ ဢမ်ႇမေႃဝၢင်းပႅတ်ႈၶဝ် ႁဝ်းၶႂ်ႈတၢႆၵိူတ်ႇ တၢႆၵိူတ်ႇလႆႈတီႈၼႆႈ ပဵၼ်မႃၵေႃႈတၢႆၵိူတ်ႇ ပဵၼ်မႅဝ်းၵေႃႈတၢႆၵိူတ်ႇ ပဵၼ်ၵႆႇၵေႃႈတၢႆၵိူတ်ႇ ပဵၼ်မူ ပဵၼ်ၵႆႇ သဵင်ႈသႅင်ႈႁၢႆႉၼႃႇၼႃႇ တၢႆၵိူတ်ႇ ပႆထုပ်ႉလႄႈ ပေႃႉလႄႈ ထိုဝ်တၢႆၼႃႇ။ ပေႃးပဵၼ်မႅဝ်းၵေႃႈ ပဵၼ်မႃၶဝ်ၼႆႉ ၵိူတ်ႇယဝ်ႉလႄႈ ၵႄႇၶႆႈ ၵႄႇထဝ်ႈ ၵႄႇထဝ်ႈမႃး ၶႆႈ ၶႆႈယဝ်ႉတၢႆၼႃႇ။ ပေႃးပဵၼ်မူ ပဵၼ်ၵႆႇ ပဵၼ်ပဵတ်း ပဵၼ်ပႃၶဝ်ၼႆႉ တၢင်းထိုင်ၵႄႇထဝ်ႈဢႃႈၼႃႇ။ ပဵၼ်ၶႂ်ႈထိုင်မိူဝ်ႈလႂ် ပိူၼ်ႈထိုင်၊ ပဵၼ်ၶႂ်ႈၽၼ်းမိူဝ်ႈလႂ်ၵေႃႈ ပိူၼ်ႈၽၼ်း၊ ပိူၼ်ႈၶႂ်ႈၵိၼ်မိူဝ်ႈလႂ်ၵေႃႈ ပိူၼ်ႈၵိၼ်ၼႆ။ ပေႃးပဵၼ်တူဝ်ပိူၼ်ႈၵႂႃႇ တူဝ်ပိူၼ်ႈၵိၼ်ၼၼ်ႉၼႆႉ ၶဝ်ႁႃပိူၼ်ႈ ပေႃးၵႂႃႇမီးတီႈဢၼ်ပိူၼ်ႈၵိၼ်ၼၼ်ႉၼႆႉ ဢမ်ႇတၼ်းၵႄႇသမ်ႉပွၵ်ႈၼႃႇ၊ ဢမ်ႇတၼ်းထဝ်ႈ၊ ဢမ်ႇတၼ်းၶႆႈ တၼ်းၼင်ႇပိူၼ်ႈထိုဝ်ၶေႃးမႃးတၢႆတီႈၼႆႈ။ ႁဝ်းပဵၼ်မႃးၼမ်ၼႃႇဝႆႉၼႃႇ။ ၼႂ်းၵႃႈတၢင်းၼႃႈၼၼ်ႉၵေႃႈ ပေႃးဝႃႈမီးၵဝ်ၵဝ်လႄႈ ဢၼ်ဝူၼ်ႉဝႃႈၵဝ်ၵဝ်ၼၼ်ႉၼႆႉ ပဵၼ်မႃးၸိူင်ႉၼၼ်ၼႃႇ ပဵၼ်မႃးၸိူင်ႉၼၼ် တႃႇတေဢွၵ်ႇပူၼ်ႉမူၼ်ႈလွၼ်ႉမၼ်းၼႆႉ ႁဝ်းၶႂ်ႈႁဵတ်းႁဵတ်းဢႃႈ ၶႂ်ႈၼင်ႈၵမ်ႇမထၢၼ်းလူင် ၼင်ႈႁႂ်ႈလပ်းတႃယဝ်ႉ ၶဝ်ႈၼေႃ ဢွၵ်ႇၼေႃ ၶဝ်ႈၼေႃ ဢွၵ်ႇၼေႃ ယုပ်ႈၼေႃ ၽွင်းၼေႃ ဢူႈၵေႃႈၼႆႉ ဢမ်ႇလွတ်ႈလႆႈ ဢမ်ႇလွတ်ႈလႆႈ ႁဵတ်းၵူၺ်းမၼ်းၼၢၼ်းတၢႆ ၼၢၼ်းၵႄႇ ၼၢၼ်းထဝ်ႈ တႃႇၵၼ်ၼၼ်ႉၵူၺ်းၼႃႇ။ ပေႃးႁဝ်းမႃး ႁဝ်းၵမ်သိၼ်သီႇလ ၼႆၵေႃႈ သိၼ်သီႇလႁဝ်းမၼ်ႈၵိုမ်းၼႃႇ ၼႆၵေႃႈ ႁဝ်းတေလွတ်ႈတၢႆၼႆႉ တၢႆလွတ်ႈ ႁဝ်းသၢၵ်ႈတႃႇႁဝ်းလႆႈပဵၼ်ၵူၼ်း ႁႂ်ႈပဵၼ်ၽီ တၢႆလီတၢႆငၢမ်းၼႆႉ ၸမ်တေမိူင်းၵူၼ်းၶႃႈ ၽိုၵ်းပေႃးႁဝ်းလႆႈတၢႆ ၵိူတ်ႇမႃးယဝ်ႉ ၵႄႇထဝ်ႈ ၵႄႇထဝ်ႈ ပေႃးၵႄႇထဝ်ႈမႃး ပဵၼ်ၶႆႈၵႂႃႇၶိုၼ်ႈႁူင်းယႃ ပေႃးဝႃႈၶိုၼ်ႈႁူင်းယႃ မၼ်းၸင်ႇဢမ်ႇယႃဢမ်ႇလႆႈယဝ်ႉၼႆၸိုင် လုၵ်ႈလၢၼ် သြႃႇယႃဢမ်ႇလႆႈ လုၵ်ႈလၢၼ်ႁႂ်ႈဢူၼ်ပၼ်ၼႆႉ ၶိင်းမၼ်းၼွၼ်းယူႇၵူၺ်း ၽႂ်လႄႈတူၺ်းလီႁင်ႈ ၼွၼ်းဝၢင်းတီႈၼႂ်းၵွမ်ႇ ၼႆႉၼင်ႇသွမ်ႇလဵၼ်ႈႁိုဝ်ၼႆ ပဵၼ်ၼၼ်ၼႃႇ ပေႃးတႄႉၵေႃႈၼၼ်လႄႈ ၵေႃႈလီၵူဝ် မႄႈႁဝ်းၶဝ်ၼွၼ်းၵျွင်းမႃး 40 ပီၼႆႉ 40 ပီ မိူဝ်ႈၼႆႉဝႃႈသင် ဢၼိၸ်ႉၸ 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 ပဵၼ်ၽႂ် မႄႈပိူၼ်ႈ မႄႈတေဝႃႈႁိုဝ် တုၵ်ႉၶ ပဵၼ်ၽႂ်ၼႆႉ သမ်ႉဝႃႈၵဝ်ၼႆႉ ၵဝ်ၼႆႉ တုၵ်ႉၶလူး ၵဝ်ၵွၼ်ႇၼႃႇ မၼ်းမီးတုၵ်ႉၶ မၼ်းမီးၶႆႈ မၼ်းမီးၸဵပ်း မၼ်းမီးတၢႆ ၵွပ်ႈပိူဝ်ႈ မၼ်းႁူႉၸဵပ်း ႁူႉၶႆႈ ႁူႉတၢႆ ၼၼ်ႉၼႃႇ ပဵၼ်ၵဝ်ဢႃႈ။ ဢၼ်ႁူႉၸၵ်းဝႃႈ ၵိူတ်ႇ ၵႄႇ ၸဵပ်း တၢႆ ၼၼ်ႉ ပဵၼ်ၵဝ်ၵမ်းလဵဝ်ဢႃႈ။ ၵိူတ်ႇလႄႈၵေႃႈ ဢမ်ႇႁူႉၸၵ်း၊ ၵႄႇထဝ်ႈမိူဝ်ႈလဵဝ်ၼႆႉၵေႃႈ ဢမ်ႇႁူႉၸၵ်း၊ ၶႆႈ ၵႂႃႇၼွၼ်းၼင်ႈၼႂ်းႁူင်းယႃယဝ်ႉၼႆ ပိူၼ်ႈၼမ်ႉၵိူဝ်သႂ်ႇၼၵ်းၵၼ်ၼႆ ၵႄႇ ၼႂ်းဢဵၼ်ၼႆႉ ၸဝ်ႈၵဝ်ႇၼွၼ်း ဢမ်ႇႁူႉၸၵ်း မၼ်းပဵၼ်ၶႆႈၼႃႇ။ တၢႆၵွၼ်ႇ ဢမ်ႇႁူႉၸၵ်းတၢႆၼႆႉ ပေႃးပဵၼ်ၼၼ် မၼ်းၵေႃႈၵူဝ်တၢႆၼႃႇ။ ၵဝ်ဢၼ်ဝႃႈတၢႆမၼ်းၵေႃႈ မၼ်းၵူဝ်၊ ဢၼ်တၢႆၵေႃႈပဵၼ်မၼ်း ဢမ်ႇႁူႉၸၵ်း။ ၵွပ်ႈပိူဝ်ႈမၼ်းႁူႉၸၵ်းလႄႈ မၼ်းၵူဝ်၊ ပေႃးမၼ်းၵူဝ်ၼႆၵေႃႈ မၼ်းၵူဝ် မၼ်းၶႂ်ႈပူၼ်ႉ။ ပေႃးမၼ်းၶႂ်ႈပူၼ်ႉတၢႆၼႆၵေႃႈ မၼ်းႁႃတၢင်းပူၼ်ႉတၢႆ။ ပေႃးမၼ်းႁႃတၢင်းပူၼ်ႉတၢႆၼႆၵေႃႈ မၼ်းႁၼ်တၢင်းပူၼ်ႉတၢႆ။ ပေႃးမၼ်းႁၼ်တၢင်းပူၼ်ႉတၢႆၼႆ တႃႇတေ ဢွၵ်ႇလွတ်ႈတၢင်းတၢႆၼႆႉ မီးသဵၼ်ႈတၢင်းမၼ်းၼႆႉ ၼိုင်ႈၼႆႉ တေႁၼ်ဢၼ်တၢႆ ပေႃးႁၼ်မၼ်းတၢႆယဝ်ႉ ဢူဝ်ႈ ၵူဝ်ၼႃႇတၢႆ ၶႂ်ႈတၢႆယဝ်ႉ။ ပေႃးဢွၵ်ႇမႃး ၸႂ်ၵူဝ်ၼႃႇ ၶႂ်ႈတၢႆၼႃႇ ဢမ်ႇၶႂ်ႈလႆႈ ဢမ်ႇၶႂ်ႈတၢႆၼႆ ၸႂ်ဢွၵ်ႇမႃးၼႆႉ တႃႇတေဢမ်ႇတၢႆ တေၵႂႃႇတၢင်းသဵၼ်ႈလႂ် တေပႆတၢင်းသဵၼ်ႈလႂ် ၸမ်ႉၼေႃႈ ႁႃၼႆႉၼႃႇ။ ပေႃးႁဝ်းဢမ်ႇႁူႉၼႆ ၵေႃႉလႂ်ႁူႉ ၵေႃႉလႂ်ႁၼ် ႁဝ်းၵႂႃႇပိုင်ႈဢိင်ၵေႃႉၼၼ်ႉလႄႈၼႃႇ။ ႁၼ်တၢင်းဢွၵ်ႇပူၼ်ႉတၢင်းတၢႆ ႁဝ်းၵႂႃႇပိုင်ႈဢိင်ဢႃးၵူဝ်းမၼ်း ၸဝ်ႈႁဝ်းႁၼ်တၢင်းဢွၵ်ႇပူၼ်ႉတၢင်းတၢႆ ဢွၵ်ႇၵႂႃႇတၢင်းသဵၼ်ႈလႂ် ပႆတၢင်းသဵၼ်ႈလႂ်ၶႃႈ။ ပေႃးမၼ်းလၢတ်ႈၼႆ ႁဝ်းမႃးၶတ်းၸႂ်ပႆၸွမ်းတိၵ်းတိၵ်း။ ပေႃးပႆၸွမ်းတိၵ်းတိၵ်းၵေႃႈၼႆ ႁဝ်းတေပူၼ်ႉတၢင်းတၢႆ။ မၼ်းလၢတ်ႈၼႆ ႁဝ်းၵႂႃႇတၢင်းသဵၼ်ႈလႂ် ဢွၵ်ႇပူၼ်ႉတၢင်းတၢႆၼႆ ပေႃးႁဝ်းမႃးႁဵတ်းၸွမ်းၼႆ ႁဝ်းဢမ်ႇပူၼ်ႉၵေႃႈၼႃႇ။ ၼိုင်ႈ တၢႆ၊ သွင် ၵူဝ်တၢႆၼႆႉ၊ သၢမ် ၶႂ်ႈပူၼ်ႉယဝ်ႉတၢႆၼႆႉ၊ သီႇ ႁႃတၢင်းဢွၵ်ႇပူၼ်ႉတၢင်းတၢႆၼႆႉ၊ ႁႃႈ ႁၼ်တၢင်းဢွၵ်ႇပူၼ်ႉမၼ်းယဝ်ႉၼႆႉ၊ ႁူၵ်း ၼႆႉ ဢွၵ်ႇၵႂႃႇယဝ်ႉယဝ်ႉ ငၢႆႈငၢႆႈၵေႃႈဢိူဝ်ႈလႃႈ။ ပေႃးဢမ်ႇႁၼ်မၼ်းၼႆယဝ်ႉဝႃႈ ၶႂ်ႈဝႃႈ ဢၼိၸ်ႉၸႃႉ ဢၼိၸ်ႉၸႃႉၼႆႉ ဢၼိၸ်ႉၸႃႉပဵၼ်ၽႂ် ဢမ်ႇႁူႉ ဢၼ်ဢမ်ႇႁူႉၼၼ်ႉၼႃႇ ဢၼ်ႁဝ်းဢဝ်ႁဝ်းတၢႆ ၵိူတ်ႇတၢႆၵိူတ်ႇၼၼ်ႉၼႃႇ ၼေႃႈ ႁူႉ တုၵ်ႉၶ တုၵ်ႉၶပဵၼ်ၽႂ် ၽႂ်ပဵၼ်တုၵ်ႉၶၼႆႉ ဢမ်ႇႁူႉၶႃႈ။ ဢၼ်ဢမ်ႇႁူႉၼၼ်ႉ ဢၼ်တုၵ်ႉၶတိၵ်းတိၵ်း။ ဢၼတ်ႉတ ဢၼတ်ႉတပဵၼ်ၽႂ် ၽႂ်ပဵၼ်ဢၼတ်ႉတ ဢမ်ႇႁူႉၼႃႇ ဢမ်ႇႁူႉ ႁဝ်းသမ်ႉဝႃႈယူႇ ဝႃႈတီႈသူပ်းၼႆႉ မိူဝ်ႈႁိုဝ်ၼႆႉ မိူဝ်ႈႁဝ်းလိင်းၵႂႃႇလႆႈ ပၢၵ်ႇဢူၼ်မၼ်းမႃး လိင်းၼႆႉ မၢၵ်ႇပၢဝ်ႉ လိင်းဢၼ်ၼႆႉ မၢၵ်ႇပၢဝ်ႉ မၢၵ်ႇဢူၼ်မႃး ၼႂ်းတွင်ႉမၼ်း ၸင်ႇလႆႈတဵမ်တွင်ႉမၼ်းလႆႈ ၶွပ်ႇပုတ်ႉတင်းဝၼ်းတင်းၶိုၼ်း ႁႃႉ မၢၵ်ႇပၢဝ်ႉၼႆႉ ဝၢၼ်ႁႂ်ႈႁႃႉ ၸဵမ်ႁႂ်ႈႁႃႉ ၶူမ်ႁႂ်ႈႁႃႉ ၸင်ႇမၼ်းတေႁူႉ ၸင်ႇမၼ်းႁူႉမႄႈ ဢမ်ႇႁူႉၼေႃႈ။ ဢမ်ႇႁူႉမႄႈၵေႃႈ ၼွၼ်းၵျွင်းမႃး 40 ပီယဝ်ႉၼႃႇ မိူဝ်ႈၼႆႉလႆႈမၢၵ်ႇဢူၼ်ၵႂႃႇယဝ်ႉ မိူဝ်ႈၼႆႉလႆႈမၢၵ်ႇပၢဝ်ႉၼၼ်ႉၼႃႇ။ ပေႃးမႄႈႁူႉပၼ်ၼႆၸိုင် ဢမ်ႇယၢပ်ႇသင် 4-5 ဝၼ်း ပေႃးမႄႈတေ မႄႈမိူၼ်ၵူၼ်းလႆႈမၢၵ်ႇပၢဝ်ႉ မေႃယႃႉမေႃထူပ်းမၢၵ်ႇပၢဝ်ႉယဝ်ႉ ၵိုမ်းမၢၵ်ႇပၢဝ်ႉၵေႃႈလႆႈၵိၼ် ၼမ်ႉပၢဝ်ႉမၢၵ်ႇပၢဝ်ႉၵေႃႈလႆႈၵိၼ်ၼႆၼႃႇ။ ပေႃးႁူႉၼႆ ႁဝ်းမိူၼ်ၵူၼ်းလႆႈမၢၵ်ႇပၢဝ်ႉၼႃႇ၊ ပေႃးႁဝ်းႁူႉၼႆ မိူၼ်လိင်းလႆႈမၢၵ်ႇပၢဝ်ႉၵေႃႈႁူႉၼႆ။ ၵူၼ်းပုတ်ႉထၽႃႇသႃႇ တင်းမူတ်းတင်းပိၵ်ႈ ဢၼ်ၼႆႉ ၸိုဝ်ႈပႃးတင်းပေႃႈမူၼ်းသူၼႆႉ ၵူႈၵေႃႉ ပႃးပေႃႈမူၼ်းလူး ဢမ်ႇႁူႉ ဢမ်ႇႁူႉၵူႈလႄႈဝႃႈ ဝႃႈလႄႈဢမ်ႇႁူႉ ၸွင်ႇတေၽိတ်း ၽိတ်းတိၵ်းတိၵ်း ဢမ်ႇႁူႉလႄႈဢဝ် ဢဝ်ဢမ်ႇလႆႈ ဢဝ်လႄႈဢမ်ႇႁူႉၼႆၵေႃႈ ၸွင်ႇတေၽိတ်း ၽိတ်း ဢမ်ႇႁူႉလႄႈႁဵတ်း ႁဵတ်းယူႇလႄႈဢမ်ႇႁူႉ ၸွင်ႇတေၽိတ်း ၽိတ်း ၼေႃႈ။ တေလႆႈႁူႉသေလႄႈႁဵတ်း တေလႆႈႁၼ်သေလႄႈဢဝ် တေလႆႈမေႃသေလႄႈႁဵတ်း ႁဝ်းၸင်ႇတေၺႃးမႅၼ်ႈ ဢထုၵ်ႇမႅၼ်ႈ တီႈၸဝ်ႈပုတ်ႉထဝႃႈ ၼိုင်ႈၼႆႉ ဢမ်ႇႁူႉၼႃႇ၊ သွင် ဢမ်ႇမေႃ ဢမ်ႇႁူႉဢမ်ႇႁၼ်လႄႈဢဝ်ၼႆႉ တေဢဝ်လႄႈ ဢဝ်ၺႃးဢၼ်ၽိတ်းၼႃႇ၊ ဢဝ်ၺႃးဢၼ်ၽိတ်း တီႈမၼ်းႁၼ်ၼႃႇ တႃႇလႆႈသႅင်ဢွၵ်ႇမႃးၵေႃႈယဝ်ႉ လႆႈသႅင်မႃးၵေႃႈ မၼ်းႁၼ် မၼ်းႁၼ်ႁူဝ်သႅင် မၼ်းႁူႉၸၵ်းသႅင် ၶွပ်ႇၼပ်ႉတူႈၵူႈၵေႃႈ ပိူၼ်ႈၶိတ်းၵွႆးၵွႆး ႁူႉၸၵ်းဝႃႈသႅင်ဝႃႈ ဢၼ်မႃးၶွပ်ႇပႆၼပ်ႉၶိတ်းၶိတ်းၵေႃႈ မၼ်းပဵၼ်ထမ်ႇမၵိၼ်ႇၼၼ်ႉ မၼ်းပဵၼ်လႆႈ မၼ်းတူၵ်းၵႂႃႇလဵဝ် ဢၼ်သင်မၼ်းပဵၼ်လႆႈ မၼ်းဢမ်ႇႁူႉဢမ်ႇႁၼ်ၼႃႇ။ ၵွပ်ႈပိူဝ်ႈမၼ်းႁၼ်ၼၼ်ႉ ဢၼ်ႁၼ်ၼၼ်ႉ ဢဝ်ၽိတ်း ဢဝ်လႆႈသႅင်မၼ်းၵေႃႈ ပဵၼ်သႅင်ၽိတ်းယူႇ၊ ဢဝ်လႆႈၶမ်းမၼ်းၵေႃႈ ပဵၼ်ၶမ်းၽိတ်းယူႇ၊ ဢဝ်လႆႈငိုၼ်းမၼ်းၵေႃႈ ပဵၼ်ငိုၼ်းၽိတ်းယူႇၼႃႇ။ ပေႃးႁူႉၼႆ ဢေႃႈ မၼ်းပဵၼ်ငိုၼ်းၼႆၵေႃႈ ပေႃးလႆႈဢဝ်တႃႇတေပႅတ်ႈတီႈဝၢင်းမၼ်းၵေႃႈ မီးဢႃႈ။ ၶမ်းၼၼ်ႉၵေႃႈပဵၼ်ၼၼ် သႅင်ၵေႃႈပဵၼ်ၼၼ်ၼႆႉ။ ဢမ်ႇႁူႉလႄႈဢဝ် ဢမ်ႇႁူႉလႄႈႁၼ်ၼႆႉ ဢၼ်ႁဵတ်းယူႇတင်းသဵင်ႈတင်းလူင်ၼႆႉ မိူဝ်ႈၼၼ်ႉ ပေႃးမုၼ်ၶီႈထဝ်ႈဝႃႈ ၼႆႉ ၵႂၢႆးႁဵတ်းငႃးမိူၼ်ၵၼ်ၵူၺ်း ၼႆႉ ဢမ်ႇႁူႉလႄႈႁဵတ်း ႁဵတ်းယူႇလႄႈဢမ်ႇႁူႉၼႆႉ ၼပ်ႉၼႃႇ ဢၼိၸ်ႉၸႃႉ ဢၼိၸ်ႉၸႃႉ ဢၼိၸ်ႉၸႃႉပဵၼ်ၽႂ် ၽႂ်ပဵၼ်ဢၼိၸ်ႉၸႃႉ ဢမ်ႇႁူႉ။ တုၵ်ႉၶ တုၵ်ႉၶပဵၼ်ၽႂ် ၽႂ်ပဵၼ်တုၵ်ႉၶ ဢမ်ႇႁူႉ။ ဢၼတ်ႉတႃႉ ဢၼတ်ႉတႃႉပဵၼ်ၽႂ် ပဵၼ်ဢၼတ်ႉတႃႉ ဢမ်ႇႁူႉ။ ၵႂၢႆးဢၼ်ႁဵတ်းၼႃႈၸၢင်ႈပီႈၼၼ်ႉၵေႃႈ ၼႃႈၶၢင်ႈၶႆ ၵႂႃႇၵႂႃႇမႃးမႃး ၵႂႃႇၵႂႃႇမႃးမႃး မၼ်းႁဵတ်းၼႃႈမၼ်းဢမ်ႇႁူႉ မၼ်းဢမ်ႇႁူႉဝႆႉ ဢမ်ႇႁူႉမၼ်းသမ်ႉႁဵတ်းၼႃႈယူႇ။ ၸင်ႇမၼ်းလႆႈၵိၼ်ၼႂ်းၶဝ်ႈၼဵဝ်ၼိုင်ႈလူင်ၼၼ်ႉ မၼ်းထၢမ်ပေႃးထၢမ်ၼႃႇ ဢမ်ႇလႆႈၵိၼ်ၼႆႉ မၼ်းလႆႈၵိၼ်သင် လႆႈၵိၼ်ၽိူင်းယုင်ႈဝႆႉ ပေႃးၼႆၼႃႇ။ ဢၼ်ၼၼ်ႉႁဵတ်းဢမ်ႇႁူႉ ႁဵတ်းလႆႈပဵၼ်ဢၼ်ၼၼ်ႉဝႆႉ။ ႁဝ်းမႃးပဵၼ်ၵူၼ်းပုတ်ႉထၽႃႇသႃႇ ပုတ်ႉထၼႃႇ ႁူႉ ႁူႉမေႃၼႆႉ ၵႂၢမ်းတႆးဢႃႈ ပုတ်ႉထၼႆႉ ႁူႉမေႃ ႁူႉသင်လႃႇ ဝႃႈၼႆၸိုင် ႁူႉဝႃႈ ၼႂ်းၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးသင်လႃႇၼႆ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သင်ႇၶႃႇရ သၺ်ႇၺႃႇ။ ရုပ်ႈဢၼ်ဝႃႈၼၼ်ႉ ပွင်ႇဝႃႈၸိူင်ႉၼႆ ပဵၼ်လု ပဵၼ်လု ဢမ်ႇၵိုတ်းဢမ်ႇလိုဝ်ႈ။ ပထဝီ ဢႃႇပေႃး တေႇၸေႃး ဝႃႇယေႃး ဝၼ်ႇၼ ၵၼ်ႇထ ရသ ဢူဝ်းၸႃႇ ၼႆႉ ၵွင်ရုပ်ႈလူင် မီးပႅတ်ႇဢၼ် တင်းမူတ်းၼႆႉ မီး 28။ ၼႂ်း 21 မႃး မီးၶဝ်ပႅတ်ႇတူဝ်လႆႈၵဵင်ႇၵဵင်ႇ။ ပေႃးဝႃႈ ၶဝ်ပႅတ်ႇတူဝ်လႆႈၵႂႃႇယဝ်ႉၵႂႃႇ တၢင်းၶႃႈယဝ်ႉ။ ၼႂ်းပႅတ်ႇတူဝ်ၼၼ်ႉ သမ်ႉၶိုၼ်းမႃးႁုပ်ႈမႃး မီးသင် ပထဝီ ဢႃႇပေႃး တေႇၸေႃး ဝႃႇယေႃး မီးၼႂ်းသီႇဢၼ်ၼႆႉ။ ၶိုဝ်း 24 ၼၼ်ႉ ထႅင်ႈမႃးမီးၼႂ်းသီႇဢၼ်ၼႆႉသေ ၼႂ်းသီႇဢၼ်ၼႆႉ မႃးမီးၵႃႈလႂ်လႃႇ။ မႃးမီးတီႈဢၼတ်ႉတ ဢမ်ႇၸႂ်ႈၶူဝ်းၶွင်ၵဝ် ဢၼ်ဝႃႈ မၼ်းမီးၵႃႈၼၼ်ႉမူတ်းၼႃႇ။ ပထဝီၼႆႉ ဢူဝ်း ၼႆႉ ၸႅတ်ႈၼၵ်းလႄႈမဝ် ၼႆႉပဵၼ်ႁွင်ႉပထဝီ။ ဢႃႇပေႃး ၼႆႉၼႃႇ ၸပ်းလႄႈယၢႆႈ ၸိမ်းလႄႈယေႃႇ၊ တေႇၸေႃး မႆႈလႄႈၵတ်း၊ ဝႃႇယေႃး ၸဵပ်း ၵႅၼ်ႇ တူင်ႉ တွတ်ႇ သၼ်ႇ ဝႆ ၼိုင် ၶွၼ်း ၼိမ်ယူႇ ၸွင်ႇၼိုင် ဝႃႇယေႃးၼႆႉ ၼႂ်းၶဝ်သီႇဢၼ်ၼႆႉ ႁွင်ႉဝႃႈရူပ်ႈ။ ရူပ်ႈၼၼ်ႉ မၼ်းပိၼ်ႇပႆႇၽုတ်းလႆႈ ထၢတ်ႈၵႅင်းၵၼ်ယူႇ ဢမ်ႇၵိုတ်းဢမ်ႇလိုဝ်ႈၼႆႉ ဢမ်ႇၵိုတ်းၼႆႉ။ ၼႂ်းၶၼ်ႇထႃႇမႄႈႁဝ်း ဢမ်ႇၸဵပ်းၵေႃႈမၼ်းၸႅင်ႈ ဢမ်ႇၵႅၼ်ႇၵေႃႈမၼ်းမူၺ်ႈ ဢမ်ႇမူၺ်ႈၵေႃႈမၼ်းၶိုၼ်ႈ ဢမ်ႇၶိုၼ်ႈၵေႃႈမၼ်းလၵ်း ဢမ်ႇၼၵ်းၵေႃႈမၼ်းမဝ်။ ဢၼ်ၼိုင်ႈလႄႈဢၼ်ၼိုင်ႈ ပိၼ်ႇပႆႇၽုတ်းလႆႈ ထၢတ်ႈၵႅင်းၵၼ်ယူႇ ဢၼ်ၼၼ်ႉႁွင်ႉဝႃႈရူပ်ႈ။ ရူပ်ႈဢၼ်ၼၼ်ႉ ပိၼ်ႇပႆႇၽုတ်းလႆႈ ထၢတ်ႈၵႅင်းၵၼ်ယူႇၼၼ်ႉ ဢၼ်ၼၼ်ႉႁွင်ႉဢၼိၸ်ႉၸႃႇၼႃႇ။ ၸဵပ်းၼႆၵေႃႈ ၸဵပ်းတႃႇသေႇ ၵမ်းႁၢႆ ၵမ်းမႆႈ ၵမ်းၵတ်းဢေႇ ၵမ်းသၼ်ႇဢေႇ ၵမ်းဝႆ ၵမ်းလုၵ်ႉဢေႇ ၵမ်းၼင်ႈဢေႇ ၵမ်းၼွၼ်းဢေႇ ၵမ်းၵိၼ်ဢေႇ ၵမ်းၶီႈဢေႇ ၼႆၼႃႇ။ ဢၼ်ၼၼ်ႉပဵၼ်ရူပ်ႈလၢႆလၢႆၼၼ်ႉၼႃႇ။ ၵိၼ်ယဝ်ႉ ယဝ်ႉ ၵမ်းၶီႈ ၶီႈယဝ်ႉ ယဝ်ႉ ၵမ်းၶီႈထႅင်ႈ ယဝ်ႉ မႆႈပွၵ်ႈ ဢၼ်ၵိၼ်ယူႇ ၶီႈယူႇၼၼ်ႉၼႃႇ ဢၼ်ၼႆႉႁွင်ႉဝႃႈရူပ်ႈၼၼ်ႉၼႃႇ။ ပထဝီ ဢႃႇပေႃး တေႇၸေႃး ဝႃႇယေႃးၼႃႇ။ ၼမ်ႉဢၼ်ထွၵ်ႇၵႂႃႇတၢင်းၼႆႉ ပေႃးထွၵ်ႇၵႂႃႇတၢင်းၼႆႉယဝ်ႉ ယဝ်ႉ မွၵ်ႈၸဵတ်းပႅတ်ႇၵဝ်ႈၸူဝ်ႈမွင်းၵႂႃႇလႄႈ သူႈသူႈလႄႈ တႄႉ ပေႃးဝႃႈ သေသူႈသေသေ ဝႃႈသမ်ႉ ယဝ်ႉ မေႃထွၵ်ႇတၢင်းၼႆႉ ဢၼ်ၶဝ်ႈဢၼ်ဢွၵ်ႇၼႆႉၼႃႇ ဢၼ်ၼၼ်ႉႁွင်ႉဝႃႈရူပ်ႈဢႃႈၼႃႇ။ ပိၼ်ႇပႆႇၽုတ်းလႆႈ ထၢတ်ႈၵႅင်းၵၼ်ယူႇ ဢၼ်ယဝ်ႉၼႆႉ ဢၼ်ၼၼ်ႉႁွင်ႉဝႃႈရူပ်ႈၼႆႉ။ ၵမ်းၼႆႉ ဝိၺ်ႇၺၢၼ်ႇ ဝိၺ်ႇၺၢၼ်ႇဝႃႈ ၼိုင်ႈၼႆႉ တႃၼႆႉ ႁူႉႁၢင်ႈလီႁၢင်ႈၸႃႉၼႆႉ မၼ်းႁူႉ မၼ်းႁူႉပဵၼ်ႁၢင်ႈၵူၺ်း။ ဢၼ်ဝႃႈႁၢင်ႈလီႁၢင်ႈၸႃႉၼၼ်ႉ မၼ်းပဵၼ်ၸႂ်ဢွၵ်ႇ ပဵၼ်ၸႂ်ၸေႃးၸႃးလႄႈ ၸႂ်လေႃးၽ။ ၸႂ်ၸေႃးၸႃးဝႃႈ ႁၢင်ႈၸႃႉ ဢမ်ႇထုၵ်ႇၸႂ် ဢမ်ႇထုၵ်ႇၶေႃး ႁၢင်ႈၸႃႉ။ တႄႉႁၢင်ႈ ၸႂ်လေႃးၽၼႆႉ ႁၢင်ႈလီ လီယႅၵ်ႈတူၺ်းၼႃႇ တူၺ်းယဝ်ႉယဝ်ႉ မီးၶႃႈသွင်ဢၼ်။ တီႈႁူၼႆႉၵေႃႈ မၼ်းၼႆႉ သဵင်ၼႆႉ မၼ်းၸၵ်းသဵင်ဝႆႉ သဵင်လီ ဢမ်ႇလီ မၼ်းႁူႉ။ ဢၼ်ဝႃႈသဵင်လီၼႆႉ ပဵၼ်လေႃးၽ၊ သဵင်ဢမ်ႇလီၼႆႉ ပဵၼ်တေႃးသ ၼေႃႈ။ ၼႆႉ ဢၼ်ၼႆႉၵေႃႈ ပိၼ်ႇပႆႇ ပေႃးဝႃႈ ရုပ်ႈၼၼ်ႉ သဵင်ၼၼ်ႉ ပိၼ်ႇပႆႇ ပေႃးလၢႆးၶၢႆးၵႂႃႇၵေႃႈ ၸႂ်ႁူ ဢၼ်ႁူႉၸၵ်းသဵင်ၼၼ်ႉၵေႃႈ ပိၼ်ႇပႆႇ ပေႃးလၢႆးၶၢႆးတႅၼ်းၵႂႃႇ ၸွမ်းၵႂႃႇတီႈလီ ၵမ်းဢၼ်ၼိုင်ႈ ၵမ်းၼိုင်ႈ ၵမ်းပေႃးမုၼ်ၼႃႈတႃလၢၵ်ႈၵႂႃႇလႄႈ ပိၼ်ႇပႆႇလၢႆး လဵဝ်ၼႆႉ ဢၼ်ၼႆႉ ဢၼ်ၼိုင်ႈ ဢၼ်လဵဝ်ၵၼ် ဢၼ်ၼၼ်ႉ ႁွင်ႉဢၼိၸ်ႉၸ။ မၼ်းပိၼ်ႇပႆႇ ပေႃးလၢႆးၶၢႆးတႅၼ်းၵႂႃႇ ၵႃႈတီႈႁူၼႆႉ ၵမ်းၼႆႉ တီႈၶူၼ်းလင်ဢၼ်ၼၼ်ႉ သုတ်ႇၼွမ်ၼႃႇ ၶႂႃမိုဝ်းမဵၼ်ၼႆႉ မီးသွင်ဢၼ်ၼႃႇ။ တႃႇၽႃႇၸႂ်ၶူၼ်းလင် မၼ်းႁူႉၸၵ်းဢၢႆ ၼႆႉ ၼႆဝႆႉ။ ၵမ်းၼႆႉ ၸႂ်တေႃးသၵေႃႈ ဝႃႈမဵၼ်ၼႃႇ သူၸႂ်ၵဝ်ၵႂႃႇၺႃးမၢၼ်ႇဢဝ် မဵၼ်ၼႃႇ တေႃးသဢဝ်ပဵၼ် ၵဝ်ၵေႃႈဢမ်ႇၸႂ်ႈ မႂ်းၵေႃႈဢမ်ႇၸႂ်ႈ။ ၶႂၢမ်းၼႃႇ ၼႃႇ သမ်ႉပဵၼ်လေႃးၽဢဝ်ပဵၼ်ၼႆႉ ၶႂၢမ်းၼႆႉ သူယဝ်ႉ ၼႆႉ ႁူႉယဝ်ႉ သူယဝ်ႉ ၼႆႉ ၶႂ်ႈယူႇထႅင်ႈ။ ဢၼ်ၼၼ်ႉၵေႃႈ ၶႂၢမ်းၼႆႉ မဵၼ်ၽုၼ်ႇပႆႇ ပိၼ်ႇလၢႆးၶၢႆးတႅၼ်းၵၼ်ယူႇသေႇသေႇ ပေႃးဝႃႈမၼ်းပိၼ်ႇလၢႆး ၽုၼ်ႇပႆႇလၢႆးၶၢႆးတႅၼ်း တႄႉဢၼ်ႁူႉမၼ်းၵေႃႈ ၸႂ်ၶူၼ်းလင်ၵေႃႈ သမ်ႉပိၼ်ႇပႆႇ ၽုၼ်ႇလၢႆးၶၢႆးတႅၼ်းၸွမ်းၵၼ်။ ဢၼ်ၼႆႉၵေႃႈ ဢၼိၸ်ႉၸၼႆႉ။ တီႈလိၼ်ၼႆႉၼႃႇ ၸဵမ်ပၢၼ်ထူမ်ၶူမ်ၽႃႇၸဵတ်းၶိုၼ်းၼႆႉ ၼၼ်ႉပဵၼ်သၽႃႇဝမၼ်းၼႃႇ။ လိၼ်ၼႆႉ မၼ်းႁူႉၸၵ်း ဢရသ ရူတ်ႉ ၼႆႉ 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 ရူတ်ႉၼႆႉ လႅပ်ႈႁူႉၼႆႉဝႆႉ ၵႃႈမၼ်းၼႃႇ။ ဝၢၼ်ၼႆႉၵေႃႈ မၼ်းႁူႉ၊ ၶူမ်ၼႆႉၵေႃႈ မၼ်းႁူႉ၊ ၸဵမ်ၼႆႉၵေႃႈ မၼ်းႁူႉ။ ဢၼ်ဝႃႈ ဝၢၼ်ၼႆႉ ၶူမ် ဢမ်ႇမၢၼ် ဢမ်ႇမၢၼ် ဢမ်ႇလီ မၼ်းပဵၼ်လေႃး တေႃးသ လေႃးၽ။ ပေႃးဝႃႈလီၼႆၵေႃႈ ပဵၼ်လေႃးၽ၊ ပေႃးဝႃႈဢမ်ႇလီၼႆ ပဵၼ်တေႃးသ။ ၶႃၼၼ်ႉၵေႃႈ ပေႃးဝႃႈ ၸဵမ်လိၼ်ႉ ဢရသ တိုဝ်ႉၺႃးယဝ်ႉ ပိၼ်ႇပႆႇ ၽုၼ်ႇလၢႆးၶၢႆးတႅၼ်းၵၼ် ဢမ်ႇပဵၼ်လေႃးၽ ဢမ်ႇပဵၼ်တေႃးသ။ ဢၼ်ပိၼ်ႇပႆႇ ၽုၼ်ႇလၢႆးၶၢႆးတႅၼ်းၵၼ်ၼၼ်ႉ ႁွင်ႉဝႃႈ ဢၼိၸ်ႉၸ။ ဢၼိၸ်ႉၸ။ ၵမ်းၼႆႉ တီႈတူဝ်ႁဝ်းၼႆႉၼႃႇ ၼႆႉ ၵမ်းၼႆႉ တိုၵ်ႉၵၼ်ၼႆႉ တီႈၵေႃႈ ၸႂ်ၵႂႃႇယႃႉၼႆႉ ႁူႉ ပေႃးႁူႉၵေႃႈ မၼ်းလူႉၵႂႃႇၸွမ်း လူႉၸွမ်း လူႉၸွမ်း ဢၼ်ၼႆႉၸိုဝ်ႈ ႁူႉ လူႉၸွမ်း။ ဢၼ်ၸိုဝ်ႈႁူႉ လူႉၸွမ်း လူႉၸွမ်း ဢၼ်ၼႆႉ ႁွင်ႉဝႃႈ ဢၼိၸ်ႉၸ။ ၵမ်းၼႆႉ ဢၼိၸ်ႉၸ ဢၼ်ပဵၼ်လူႉ ပဵၼ်လူႉ ၸွင်ႇမၼ်းလီၼႆႉ ႁူႉယဝ်ႉ ႁူႉၸၢင်ႈ ႁူႉယဝ်ႉ သိုပ်ႇႁူႉ သိုပ်ႇလူႉ သိုပ်ႇလူႉ သိုပ်ႇပဵၼ် သိုပ်ႇလူႉ သိုပ်ႇပဵၼ်ၼၼ်ႉ ၸွင်ႇမၼ်းလီႁိုဝ် ပေႃးထၢမ်ၼႃႇ ဢမ်ႇလီ။ ဢမ်ႇလီ မၼ်းပဵၼ်သင်ဢႃႈ ပဵၼ်တုၵ်ႉၶ။ ၵမ်းၼႆႉ တုၵ်ႉၶ ဢၼိၸ်ႉၸ ဢၼ်သိုပ်ႇၵၼ်ပဵၼ်ယူႇ ပဵၼ်လူႉလႄႈ ဢမ်ႇလီလႄႈ ဢမ်ႇလီ ႁႂ်ႈမႃးပဵၼ်တုၵ်ႉၶၼႆႉ ၸွင်ႇမၼ်းမၢင်ႇၶပ်ႉ ႁူႉပိုတ်ႇၽွင်ႈၵႃႈမၼ်းလႆႈ ႁူႉပိုတ်ႇၽွင်ႈၵႃႈမၼ်းလႆႈ မၼ်းပဵၼ်သင် ပဵၼ်ဢၼတ်ႉတ။ ဢၼတ်ႉတ ဢၼ်ၼၼ်ႉ တေႁူႉၸၵ်းၵၼ်။ ပေႃးႁူႉၸၵ်းႁၼ်ထိုင်ဢၼတ်ႉတ ႁူႉဝႃႈပဵၼ်ဢၼတ်ႉတ သမ်ႉလူဝ်ႇႁႃႁႂ်ႈႁၼ် ႁႃႁႂ်ႈႁၼ်။ ပေႃးမၼ်းႁႃပႆႇႁၼ် ႁူႉလၢႆလၢႆလွၵ်ႇလွၵ်ႇၵူၺ်းၵေႃႈ ၼူၵ်ႉၶဵဝ်ၼူၵ်ႉဢဵင်ႈဝႃႈၼၼ်ႉ ပေႃးႁူႉၵႂၢမ်းၵူၼ်းၼႆႉ ၵႃႈၼၼ်ႉၼႆႉ မၼ်းၵေႃႈႁူႉမူတ်းလႃႈလူးၼႃႇ။ ဢၼိၸ်ႉၸ ဢၼိၸ်ႉၸၼႆႉ မၼ်းၵေႃႈမေႃၼႃႇ။ မိူင်းတႆးႁဝ်းမီးဝႃႈ မိူင်းသီႇပေႃႉဝႃႈ မီးၵူႈ မီးၼူၵ်ႉတူဝ်ၼိုင်ႈၼႃႇ။ ပေႃးပိူၼ်ႈၵႂႃႇ ယူႇလႄႈ ၶဝ်မႃး ၶဝ်မႃးၶႃႈ ၶဝ်မႃးၶႃႈ ၶဝ်မႃးၶႃႈၼႆ မၼ်းၵေႃႈမေႃဝႃႈၵႂၢမ်းယူႇ။ ၵမ်း ဢိတိပိ သေႃး ၽၵဝႃႇ ဢရဟင် သမ်ႇမႃႇသမ်ႇပုတ်ႉထေႃး ၵမ်းၼႆႉ ၽြႃးၵေႃႈ မၼ်းမေႃၼူၵ်ႉတူဝ်ၼၼ်ႉၼႃႇ။ ၵဝ်ၵႂႃႇ ဢၢမ်းမႂ်းၵႂႃႇ ဢၢမ်း မၼ်းၵေႃႈဢမ်ႇဝႃႈ ဢၼ်မၼ်းဝႃႈ မၼ်းၵေႃႈဢမ်ႇႁူႉ ဢမ်ႇႁူႉလႄႈ မၼ်းသမ်ႉဝႃႈ မၼ်းၵေႃႈမိူၼ်ၼင်ႇၼူၵ်ႉ ႁဝ်းၵေႃႈမိူၼ်ၼင်ႇၼူၵ်ႉ မိူၼ်ၵၼ် ဢမ်ႇႁူႉလႄႈ ႁဝ်းဝႃႈ ဝႃႈလႄႈ ဢမ်ႇႁူႉ တင်းၼူၵ်ႉတူဝ်ႁဝ်းၵေႃႈ မိူၼ်ၵၼ်ၵူၺ်းၼႃႇ။ ဢၼ်ႁဝ်းဝႃႈ ႁဝ်းတေလႆႈႁူႉ ဢၼ်ႁဝ်းႁူႉၼၼ်ႉ ႁဝ်းတေလႆႈႁဵတ်းၸွမ်း ဢၼ်ၼၼ်ႉ တေပဵၼ်မူတ်းၼႃႇ။ မႄႈၵဝ်ၼွၼ်းၸွင်ႇမႃးၼႆႉ ၶၢဝ်းတၢင်း 40 ပီ မိူဝ်ႈယဝ်ႉ မၢၵ်ႇၼပ်ႉသၢႆ မၢၵ်ႇၼပ်ႉၽၢတ်ႇၵႂႃႇ လၢႆသဵၼ်ႈယဝ်ႉ ဢူႈ မႆႈၵုၺ်ဢၼ်ၽၼ်းသေလႄႈ တေသိုပ်ႇၵၼ်ယဝ်ႉ ၶိုၼ်းသိုပ်ႇၶိုၼ်း သွႆးမၢၵ်ႇၼပ်ႉ သွႆးမၢၵ်ႇၼပ်ႉ ဢၼ်ၼၼ်ႉ တေသဵင်ႈၵႂႃႇ မႆႈၵုၺ်တႆးႁဝ်းၼၼ်ႉ လေႃႇမၼ်းတေသဵင်ႈၵႂႃႇလၢႆလေႃႇ ၵေႃႈဢမ်ႇႁူႉယဝ်ႉယဝ်ႉၼႃႇ။ ဢမ်ႇႁူႉၼႆႉ ပေႃးဢမ်ႇႁူႉၼၼ်ႉ ဢၼ်ဢဝ်ႁဝ်းတုၵ်ႉၶၶၢၼ်ၸႂ်ၼၼ်ႉ ဢမ်ႇႁူႉၼၼ်ႉ ပွင်ႇဝႃႈၸိူင်ႉၼႆ ၶဝ်ဝႃႈ ဢဝိၸ်ႉၸႃႇၼႆႉ တၢင်းတႆးဝႃႈ ၵူၼ်းဢႃႉၼႆႉ ပႃႇလိဝႃႈ ဢဝိၸ်ႉၸႃႇၼႆႉၼႃႇ ဢႃႉ ဢၼ်ၼၼ်ႉ ပဵၼ်တၢင်းၶွင်တႆးႁဝ်းၼႃႇ ဢႃႉ မၢၼ်ႈၶဝ်ဝႃႈ ဢႃႉၼႆႉ ပုတ်ႉထၸဝ်ႈၵေႃႈဝႃႈ ဢႃႉၼႆႉၼႃႇ တႆးႁဝ်းဢႃႉ တႆးႁဝ်းၼႆႉ ပွင်ႇဝႃႈ မၼ်းမေႃလၢတ်ႈၵႂၢမ်း မၼ်းမီးႁူ မၼ်းမီးသူပ်း ပွင်ႇဝႃႈၼႆၵူၺ်းၼႃႇ။ ဢၼ်ၼႆႉဝႃႈ မၼ်းပွင်ႇဝႃႈ ဢဝိၸ်ႉၸႃႇၼႆႉ ဢၼ်ၸိုဝ်ႈဢၼ်ၸႂ်ႈယူႇၼၼ်ႉ ဢမ်ႇႁူႉၼႆႉ ဢၼ်မီးယူႇၼၼ်ႉ ဢမ်ႇႁၼ်ၼႆႉ ၶဝ်ဝႃႈ ဢႃႉ ၵူၼ်းဢႃႉ ယိင်းဢႃႉ ၸၢႆးဢႃႉ ၽီဢႃႉ သၢမ်ဢႃႉ ၼႃႇ။ ၶုၼ်ႁေႃၶမ်းၵေႃႈ ၶုၼ်ႁေႃၶမ်းဢႃႉၼႃႇ။ သင်ႇၶရၢတ်ႈၵေႃႈ ဢၼ်ၸိုဝ်ႈဢမ်ႇႁူႉ ဢၼ်ၼႆႉ သင်ႇၶရၢတ်ႈၵေႃႈ ဢႃႉၼႃႇ။ တေဢဝ်ၶုၼ်ႁေႃၶမ်း သင်ႇၶရၢတ်ႈ လူင်းမႃးတေႃႇ ၸဝ်ႈသၢင်ႇဢွၼ်ႇ လုၵ်ႈဢွၼ်ႇလဵၼ်ႈမၢၵ်ႇၶၢမ်ႇမၢၵ်ႇၼႆႉ မၼ်း ပေႃးဝႃႈ ဢမ်ႇႁူႉၸၵ်းဢၼ်ၸႂ်ႈ ဢမ်ႇႁၼ်ဢၼ်ၸိုဝ်ႈၼႆႉ ဢမ်ႇႁူႉၸၵ်းဢၼ်ၸိုဝ်ႈ ဢမ်ႇႁၼ်ဢၼ်ၸႂ်ႈ ဢၼ်ၼႆႉ ႁွင်ႉဝႃႈ ဢႃႉ ၸဵင်ႇၸဵင်ႇ ဢဝိၸ်ႉၸႃႇၼႆႉ ပုတ်ႉထၸဝ်ႈဝႃႈ ဢဝိၸ်ႉၸႃႇၼႆႉ ပႃႇလိဝႃႈ ၼ ဝိၸ်ႉၸတိ ဢေႇတေၼႃႇတိ ဢဝိၸ်ႉၸႃႇၼႆႉ ၼ ဝိၸ်ႉၸတိ ဢၼ်ၸိုဝ်ႈၼၼ်ႉ ဢမ်ႇႁူႉ ဢၼ်မီးဢမ်ႇႁၼ်ၼႆႉ ဢေႇတေၼႃႇတိ ၵွပ်ႈပိူဝ်ႈဢၼ်ၸိုဝ်ႈဢမ်ႇႁူႉ ဢမ်ႇမီး ဢၼ်မီးဢမ်ႇႁၼ်လႄႈၼႆႉ ဢဝိၸ်ႉၸႃႇ ၸိုဝ်ႈဝႃႈ ဢဝိၸ်ႉၸႃႇၼႆႉ ၵူၼ်းဢႃႉ ၽီဢႃႉ သၢင်ဢႃႉ ၼႆႉၼႃႇ ၼေႃႈ။ ဢၼ်ႁူႉဢၼ်ၸိုဝ်ႈ ဢၼ်မီးဢမ်ႇႁၼ် ဢၼ်ၸိုဝ်ႈဢမ်ႇႁူႉ ဢၼ်မီးဢၼ်လႂ်ၼႆႉ ႁိုဝ် ပထဝီ ဢႃႇပေႃး တေႇၸေႃး ဝႃႇယေႃး ၸဵပ်းပူတ်ႇ ၼၢဝ် လွၼ်ႉ ဢွၼ်ႇ ၶႅင် ၼၵ်း မဝ် သၼ်ႇဝႆ ပဵၼ်ဢၼတ်ႉတၼႆႉ မီးဢၼတ်ႉတၼႆႉ မီးၼႃႇ။ ဢၼ်ၸိုဝ်ႈၼႆႉ ၸဵပ်းပူတ်ႇ ၼၢဝ် လွၼ်ႉ ဢွၼ်ႇ ၶႅင် ၼၵ်း မဝ် သၼ်ႇဝႆ ရုပ်ႈပရမၢတ်ႈ ဢၼ်ၼႆႉၵေႃႈၸႂ်ႈ ရုပ်ႈမၼ်းၼႃႇ။ ရုပ်ႈပရမၢတ်ႈၼႆႉ ဢဝ်တႃၽီ တႃၼိူဝ်ႉ တႃၼင် တႃၵူၼ်းတူၺ်းမၼ်း ဢဝ်တႃၽႂ်တူၺ်းလႃႇ ဢဝ်တႃဝိပသ်သၼႃႇမႃး။ တႃဝိပသ်သၼႃႇ မၼ်းပွင်ႇဝႃႈႁိုဝ်ၼႆ ဢၼ်ဢဝ်တႃၼိူဝ်ႉ တႃၼင် တႃၽီၵူၼ်းတူၺ်းမၼ်းၼႆႉ မၼ်းႁၼ်ၼၼ်ႉ ဢၼ်ၼၼ်ႉႁွင်ႉဝႃႈ ဝိပသ်သၼႃႇ။ ဝိပသ်သၼႃႇ ဢၼ်ၼၼ်ႉၵိူတ်ႇမႃး မၼ်းႁၼ်ရုပ်ႈ ရုပ်ႈမၼ်းပဵၼ်သင် ပဵၼ်ဢၼတ်ႉတ ၼေႃႈ။ ဢၼ်သမႃႇသႅင်ႇၵပ်းၽႃႇဝၼႃႇမႃး ရုပ်ႈ ဢၼ်ၵိူတ်ႇၶိုၼ်ႈမႃးၼႆႉ ဢူဝ်ႈ ဢၼတ်ႉတ ပဵၼ်ၶွင်ၵဝ်ၼႆႉ ၸႅင်ႈမႆႈ မီးၼမ်ႉမႆႈၽႃၼႆႉ ၼမ်ႉမႆႈၽႃၼႆႉ ပေႃးၵႂႃႇမေႃတူၺ်းၵၼ်ၼၼ်ႉ မၼ်းႁၼ်ၵူႈၵေႃႉ ပေႃးဝႃႈလႆႈၶႆႈၼႃႇ ၸႅင်ႈမႆႈမီးၼႃႇ။ ပေႃးတေမိူဝ်းၼႆႉ ႁႂ်ႈဢီႈလုၵ်ႈၵႂႃႇၸီႉႁေႃးလၢတ်ႈၼႄ ၼႄၵေႃႈလႄႈ ၼမ်ႉမႆႈၽႃမၼ်းၼႆႉ ပေႃးၶႂ်ႈႁၼ်ရုပ်ႈထၢတ်ႈၼၢမ်ႇထၢတ်ႈၼႃႇ ပေႃးႁၼ်ရုပ်ႈထၢတ်ႈၼၢမ်ႇထၢတ်ႈၼၼ်ႉ ပဵၼ်လူႉ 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 ပဵၼ်လူႉၼႆႉ ဢမ်ႇလီ ဢမ်ႇလီၼႃႇ ဢၼ်ပဵၼ်လူႉ ပဵၼ်လူႉ ႁွင်ႉဢၼိၸ်ႉၸႃႇၼႆႉ ဢမ်ႇလီၼၼ်ႉ ပဵၼ်သင် ႁွင်ႉတုၵ်ႉၶၼႆႉ ဢၼိၸ်ႉၸႃႇ တုၵ်ႉၶ သွင်တူဝ်လႄႈ ႁဵတ်းသင်လႄႈ မၼ်းပဵၼ်လူႉ လူႉတုၵ်ႉၶယူႇၼႆႉ မၼ်းဢမ်ႇၶူးၸႂ်ၶူးၶွင်ၸဝ်ႈၵဝ်ႇ။ ၵႂၢမ်းၶွင်ထႆးၶဝ်ဝႃႈ ဢမ်ႇပၢင်ၶပ်းလႆႈ၊ ၵႂၢမ်းတႆးဝႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ၊ ဢမ်ႇႁႂ်ႈမႆႈၵေႃႈမႆႈယူႇ၊ ဢမ်ႇႁႂ်ႈၵတ်းၵေႃႈၵတ်းယူႇ၊ ဢမ်ႇႁႂ်ႈၸဵပ်းၵေႃႈၸဵပ်းယူႇ၊ ဢမ်ႇဢုပ်ႉပိူင်ႇၽွင်းငမ်းမိူၼ်ၼၼ် မၼ်းၼိူဝ်မၼ်းလႆႈ ဢၼ်ႁွင်ႉဢၼတ်ႉတၼႆႉ။ မႄႈႁဝ်းၼင်ႈၸႂ်လပ်းတႃ လပ်းတႃသေယဝ်ႉၼႆႉ ဢမ်ႇႁိုင်ဢမ်ႇၼၢၼ်းၼႃႇ မွၵ်ႈၶိုင်ႈမွင်းၼႆႉ ၼႂ်းၶၼ်ႇထႃႇၼႂ်းတူဝ်မႄႈႁဝ်း တေႁၼ်ၶိုၼ်ႈမႃး။ ဢဝ်ၸႂ်မႄႈၼၼ်ႉဝႆႉသႂ်ႇတီႈလႂ်၊ ဢဝ်ၸႂ်မႄႈဝႆႉသႂ်ႇတီႈၸႂ်ႁူႉ မၼေႃးဝိၺ်ႇၺၢၼ်ႇ၊ ဢဝ်ပိင်ႇၺႃႇတၢင်းႁူႉ ဢၼ်ဝႃႈသမႃႇထိၼႆႉ ယူႇသဝ်းႁူမ်ႈၽွမ်ႉၸွမ်းတီႈမၼေႃးဝိၺ်ႇၺၢၼ်ႇ လပ်းတႃၼႆႉယူႇၼႆႉ။ ပေႃးလႆႈၵႂႃႇ မွၵ်ႈၶိုင်ႈမွင်းပၢႆပၢႆၼႆႉ ၼႂ်းတူဝ်မႄႈႁဝ်း တီႈဢွၵ်ႇၵိူတ်ႇဢွၵ်ႇမႃးၼႆႉ ၵိူတ်ႇၶိုၼ်ႈမႃးမႂ်ႇ ဢၼ်ၼၼ်ႉၵေႃႈၵတ်း ဢၼ်ၼၼ်ႉၵေႃႈၸဵပ်း ဢၼ်ၼၼ်ႉၵေႃႈသၢၼ်ႇ ဢၼ်ၼၼ်ႉၵေႃႈၼဵတ်း ဢၼ်ၼၼ်ႉၵေႃႈသၼ်ႇ ဢၼ်ၼၼ်ႉတုၵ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 ်ႉ ဢၼ်ၼိုင်ႈ ဢၼ်ၼိုင်ႈ ၵိူတ်ႇၶိုၼ်ႈမႃး ဢၼ်သၼ်ႇ ဢၼ်ဝႆ ဢၼ်ၼဵတ်း ဢၼ်တုၵ်ႉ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  ဢၼ်ႁူႉၸၵ်းၵၼ် ပဵၼ်မၼေႃးဝိၺ်ႇၺၢၼ်ႇ။ ဢဝ်ပိင်ႇၺႃႇ သမ်ႇမႃႇတိတ်ႉထိ ဝိပသ်သၼႃႇ တူၺ်းယူႇတီႈမၼေႃးဝိၺ်ႇၺၢၼ်ႇ ပေႃးႁၼ်ယဝ်ႉ မၼ်းၸင်ႇဢဝ်သမ်ႇမႃႇသင်ၵပ်ႉပဝႃႈ ဢၼ်ၸဵပ်း ဢၼ်သၼ်ႇ ဢၼ်ၼဵတ်း ဢၼ်သၼ်ႇ ဢၼ်ဝႆ ၵိူတ်ႇၶိုၼ်ႈ မၼ်းၵိူတ်ႇၶိုၼ်ႈမႃး မၼေႃးဝိၺ်ႇၺၢၼ်ႇ ႁူႉၼႆ ဢေႃႈ ဢၼ်ၸၢင်ႈ ဢၼ်ပဵၼ်ၶွင်ၵဝ် ဢၼ်ၸၢင်ႈပဵၼ်ၶွင်ၵဝ် ပေႃးဝႃႈၼႆ တီႈဢမ်ႇႁိုင်ဢမ်ႇၼၢၼ်းမႃး မႄႈတေႁၼ်ထိုင်ဢၼတ်ႉတ။ ပေႃးမႄႈႁၼ်ဢၼတ်ႉတ မႄႈတေဢဝ်လႆႈဢၼတ်ႉတ။ ဢၼ်ႁႃၼၼ်ႉ ပဵၼ်သမ်ႇမႃႇသင်ၵပ်ႉပ ႁႃၽႂ် ႁႃဢၼတ်ႉတ။ ဢၼ်ႁၼ်ဢၼတ်ႉတ ပဵၼ်သမ်ႇမႃႇတိတ်ႉထိႁၼ်။ ဢၼ်ႁပ်ႉဢဝ်ဢၼတ်ႉတ ပဵၼ်မၵ်ႉၺၢၼ်ႇ။ ပေႃးမႄႈႁပ်ႉလႆႈမၵ်ႉၺၢၼ်ႇယဝ်ႉ မႄႈပဵၼ်ၼွင်ႉၼၢင်းဝိသႃႇၶႃႇ။ ၼၢင်းဝိသႃႇၶႃႇလႄႈ တၢႆႁူၵ်းပွၵ်ႈ ၸဵတ်းပွၵ်ႈ ပဵၼ်ရႁၼ်းတႃႇ ဢဝ်ၼိပ်ႉပၢၼ်ႇ။ မႄႈႁဝ်းႁပ်ႉလႆႈမိူဝ်ႈလႂ်ၵေႃႈ မႄႈပဵၼ်ၼွင်ႉၼၢင်းဝိသႃႇၶႃႇ မိူဝ်ႈၼၼ်ႉၼႃႇ။ ပေႃးဝႃႈ မႄႈဢမ်ႇႁဵတ်းႁႂ်ႈ ဢၼိၸ်ႉၸ ဢၼိၸ်ႉၸ ၸႂ်ပၢၵ်ႇ ၸႃႇသီႇ ၸႃႇၵေႃႈ မႄႈႁၼ် ပေႃးမုၼ်သူၼႆႉ ႁဵတ်းမႃးၼႆႉ ၶၢဝ်းတၢင်းတီႈမိူင်းၵႃႈႁိုဝ် 40 ပီ 46 ပီဢႃႈၼႃႇ။ 40 ပီ ပေႃႈမူၼ်းႁဵတ်းႁိုဝ် ၼင်ႈႁႂ်ႈတူၺ်းလူမ်းၶဝ် ၶဝ်ႈၼေႃ ဢွၵ်ႇၼေႃ ၶဝ်ႈၼေႃ ဢွၵ်ႇၼေႃ တီႈၼႆႈၵေႃႈ ဢၼိၸ်ႉၸပဵၼ်လႂ်ၵေႃႈဢမ်ႇႁၼ် တုၵ်ႉၶပဵၼ်လႂ်ၵေႃႈဢမ်ႇႁၼ် ဢၼတ်ႉတၼၼ်ႉ ၶႅၼ်းၵႆၼႃႇ။ ပေႃးဢမ်ႇႁၼ်ဢၼိၸ်ႉၸၼႆၵေႃႈ တုၵ်ႉၶၵေႃႈဢမ်ႇႁၼ်၊ ပေႃးဢမ်ႇႁၼ်တုၵ်ႉၶၼႆၵေႃႈ ဢၼတ်ႉတၼၼ်ႉ ၸင်ႇႁႂ်ႈယူႇၼႃႇ။ ဝႃႈၼႆယူႇ ၶၢဝ်းတၢင်း 46 ပီ။ ဢၼ်ပေႃႈမူၼ်းႁဵတ်းမႃး ၶၢဝ်းတၢင်း 46 ပီၼၼ်ႉ မိူၼ်ၵၼ်ၵူၺ်းလႃႈ။ မႅင်းၼၼ်ႉၵေႃႈ လူမ်းမၼ်းထူၺ်ႈၶဝ်ႈထူၺ်ႈဢွၵ်ႇၵႂႃႇ တီႈမႅင်းၵေႃႈ မၼ်းမီးယူႇၼႃႇ။ ၸႂ်ဢၼ်ႁူႉလူမ်းထူၺ်ႈၶဝ်ႈထူၺ်ႈဢွၵ်ႇၵႂႃႇ တီႈမႅင်းၵေႃႈ မၼ်းၵေႃႈမီးယူႇၼႃႇ။ ဢၼ်ၼၼ်ႉ ၶဝ်ႈဢွၵ်ႇၼႃႇ ပဵၼ်သၽႃႇဝတၢင်းၶွင်ၵူၼ်းႁဝ်း။ ဢၼ်ႁူႉမၼ်းၶဝ်ႈ မၼ်းဢွၵ်ႇၵေႃႈ ပဵၼ်မၼေႃးဝိၺ်ႇၺၢၼ်ႇ။ မႅင်းမၼ်းၵေႃႈမီးယူႇ၊ ၵႆႇမၼ်းၵေႃႈမီးယူႇ၊ ပွင်းၼေႃ ယုပ်းၼေႃ ၽွင်းၼေႃၼႆႉ တီႈမႃမၼ်းၵေႃႈ ယုပ်းယူႇ ၽွင်းယူႇ။ မႃမၼ်းၵေႃႈ ဢၼ်မၼ်းယုပ်းမၼ်းၽွင်း မၼ်းမီးဝိၺ်ႇၺၢၼ်ႇ မၼ်းႁူႉၸၵ်းၵူႈၼႃႇ။ ဢၼ်မၼ်းယုပ်းမၼ်းၽွင်း မၼ်းၶဝ်ႈမၼ်းဢွၵ်ႇ မၼ်းပဵၼ်ဢၼတ်ႉတ။ မႃၵေႃႈဢမ်ႇႁူႉ မႅဝ်းၵေႃႈဢမ်ႇႁူႉၼႃႇ။ ၵူၼ်းၵေႃႈဢမ်ႇႁူႉလႄႈ တင်းမႃတင်းမႅဝ်းၵေႃႈ ဢမ်ႇပိူင်ႈၵၼ်သင်။ မႅဝ်းပဵၼ်ႁိုဝ် ၵူၼ်းပဵၼ်ႁိုဝ်ၵေႃႈ မႅဝ်းၵေႃႈဢမ်ႇပိူင်ႈၵၼ်။ ၼႆႉ ၵူၼ်းၵေႃႉဢၼ်မီးလူမ်းထူၺ်ႈၶဝ်ႈထူၺ်ႈဢွၵ်ႇ ၼင်ႈႁဵတ်းပုင် ပေႃးမႅဝ်း ဢေႃႈ ပဵၼ်ဢၼတ်ႉတၼႃႇ ဢမ်ႇႁူႉ။ ပေႃးမၼ်းႁူႉၼႆၵေႃႈ မႅဝ်းၵေႃႈ သမ်ႉမိူၼ်မၼ်းၵေႃႈ မၼ်းၵေႃႈ သမ်ႉမိူၼ်မႅဝ်းၵေႃႈ ပေႃးပဵၼ်မႃး ဢၼ်ႁူႉၼႃႇ မၼ်းမိူၼ်ၼင်ႇၼႆၵေႃႈၼႆႉ ဢမ်ႇႁူႉလႄႈ ႁဵတ်းလႄႈ ဢမ်ႇႁူႉၼၼ်ႉၼႃႇ။ ၵူၼ်းပုတ်ႉထၽႃႇသႃႇ ဢၼ်ဝႃႈမၼ်းတေလႆႈႁူႉ တေလႆႈႁဵတ်း၊ ဢၼ်ႁဵတ်းၼၼ်ႉ တေလႆႈႁူႉ၊ ဢၼ်ၼၼ်ႉပဵၼ်ၵူၼ်းပုတ်ႉထၽႃႇသႃႇ။ တႃႇတေႁူႉတေမေႃၼၼ်ႉ မၼ်းပဵၼ်လုၵ်ႉတီႈလႂ်မႃးလႃႇၼႆ ပေႃးထၢမ်ၸိူင်ႉၼင်ႇၼႆၸိုင် ၼိုင်ႈ သွၼ်၊ သွင် ထွမ်ႇ၊ သၢမ် ထၢမ်။ ပေႃးမီးၵၢၼ်သွၼ် ထွမ်ႇ ထၢမ် သၢမ်ပိူင်ၼႆၼႆႉ တေႁူႉဢႃႈ။ ပေႃးႁူႉယဝ်ႉၼႆႉ မၼ်းမီးၵႃႈလႂ် မၼ်းမီးတီႈလႂ်ၼႆႉ ၵေႃႈတေႁႃ။ ဢၼ်ႁႃၼၼ်ႉ ပဵၼ်သင်ဢႃႈ ပဵၼ်ၼိပ်ႉပတိပတ်ႉ။ မိူၼ်ၼင်ႇႁိုဝ်ၼႆႉ ၵႃႈတီႈၼၼ်ႈမီးသႅင် ၼႆႁိုဝ် ၵူၺ်းဝႃႈမီးသႅင်ဢၼ်ၼၼ်ႉၼႃႇ။ ၵမ်းၼႆႉ ဢၼ်ၵႂႃႇႁႃသႅင်ၼၼ်ႉ ပဵၼ်သင် ပဵၼ်သမ်ႇမႃႇသင်ႇၵပ်ႉပၼႃႇ။ ဢၼ်ၵႂႃႇႁႃသႅင်ၼၼ်ႉ ပဵၼ်သင် သမ်ႇမႃႇတိတ်ႉထိၵေႃႈႁၼ်။ ဢၼ်ၵႂႃႇႁပ်ႉဢဝ်လႆႈသႅင်ၼၼ်ႉ ပဵၼ်မၵ်ႉၺၢၼ်ႇ။ ဢၼ်လႆႈမႃးၶၢမ်ႇၵိၼ်ၼမ်ႉမၢၼ်ႇၼမ်ႉၸဵပ်းသႅင်ၼၼ်ႉ ပဵၼ်ၽူဝ်ႇၺၢၼ်ႇ။ ႁဵတ်းၼၼ်ၼႃႇ။ ပေႃးလႆႈၽူဝ်ႇၺၢၼ်ႇယဝ်ႉၼႆ ယဝ်ႉယဝ်ႉၼႃႇ ဢမ်ႇတၢႆဢမ်ႇၵိူတ်ႇယဝ်ႉၼႆ။ ပေႃးဢမ်ႇတၢႆၵေႃႈဢမ်ႇၵိူတ်ႇ၊ ပေႃးတၢႆၵေႃႈၵိူတ်ႇတိၵ်းတိၵ်းဢႃႈ။ တႃႇတေထၢင်ႇမၼ်းဝႃႈလႄႈ ၼင်ႇႁဝ်း တၢၼ်ႇၺၢၼ်ႇပုတ်ႉထၽႃႇသႃႇ ပုတ်ႉထၸဝ်ႈၵေႃးတမၼႆႉ ပဵၼ်ပုတ်ႉထၸဝ်ႈမႃး ၼႂ်းၵမ်ႇၽႃႇလေႃးၵႃႉၼႆႉ ႁၢင်ႈဢီႈသင်ႁူႉၼႆၼႃႇ ႁၢင်ႈသင်ႁဵတ်းပဵၼ်ၼႆႁူႉၼေႃႈ။ ၼင်ႇသေႁွင်ႉလၢတ်ႈပၼ်ၽီပၼ်ၵူၼ်းၶဝ်ၼၼ်ႉၼႆႉ မၼ်းမႃးႁွင်ႉလၢတ်ႈႁဵတ်းသင်ၼႆ မႃးႁွင်ႉလၢတ်ႈၵူၼ်းၸိူဝ်းႁဝ်းၶႃႈပဵၼ်ၽီၼႆၵေႃႈ မၼ်းၸင်ႇႁေႃး ၼႃႇပႃးၼႃႇ သင်ပုတ်ႉထၸဝ်ႈပႃး မႃးႁေႃးႁႂ်ႈသၢင်ႈ ႁႂ်ႈၵူၼ်းၸိူဝ်းၼၼ်ႉၵႂႃႇပဵၼ်သၢင်ႈလူႇပႃႉလူႇပႃႉၼႆ ပုတ်ႉထၸဝ်ႈႁေႃး ပုတ်ႉထၸဝ်ႈၵူႈၸဝ်ႈၸဝ်ႈ မႃးႁေႃးဢဝ်ၵူၼ်းဢဝ်ၽီဢဝ်သၢင်ႈ ႁႂ်ႈၵႂႃႇတီႈၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉၼႃႇ မၼ်းဢမ်ႇတၢႆ၊ ပေႃးဢမ်ႇတၢႆၵေႃႈ မၼ်းၵိူတ်ႇ၊ ပေႃးဢမ်ႇၵိူတ်ႇယဝ်ႉၵေႃႈ တၢင်းတုၵ်ႉၶၽၢၼ်ၸႂ်ၼၼ်ႉ ပူၼ်ႉယဝ်ႉ ႁွင်ႉဝႃႈ ၼိပ်ႉပၢၼ်ႇၼသုၶ ၼႆၼႃႇ။ ႁဝ်းပဵၼ်ၵူၼ်းမႃး ပုတ်ႉထၽႃႇသႃႇ ၶဝ်ႁင်းၽႂ်မၼ်း ဢတၢင်းႁဝ်းမီးတႄႉၸိတ်ႉ ၼိုင်ႈ တႃႇၵိူတ်ႇမႃးၼၼ်ႉ ၼၢႆးမႄႈ ဢၼ်လုမ်းလႃးမႄႈၵိူတ်ႇႁဝ်းၼၼ်ႉၼႃႇ ႁွင်ႉဝႃႈ မေႃယႃ။ မေႃယႃ မႄႈမေႃယႃ လုမ်းလႃးမႄႈႁဝ်းၵိူတ်ႇ ႁဝ်းသူႈႁဝ်းလၢင်ႉႁဝ်းႁူႉလႃႈၼႆႉ မႃးတႅမ်ႈပၼ်မႄႈႁဝ်းဝႃႈ မၼ်းလႆႈပဵၼ်ၵူၼ်းပုတ်ႉထၽႃႇသႃႇ။ ၸိုဝ်ႈႁဝ်းၼၼ်ႉ မီးဝႆႉၼႂ်းၸိုဝ်ႈဝႆႉ မၼ်းပဵၼ်ပုတ်ႉထၽႃႇသႃႇ။ မီးတီႈတၢႆၵၼ် တီႈၵႂႃႇတိုဝ်ႉၺႃးၵၼ် တီႈထိုင်ပုတ်ႉထၽႃႇသႃႇဝႆႉ။ ဢၼ်ၼၼ်ႉ ပိူၼ်ႈဝႃႈ ၶွင်ပွမ်ၼႆ။ ပေႃးယႂ်ႇမႃး သင်ဢီး သမ်ႉၵႂႃႇၵုင်ႇၵျွင်းၼႃႇ တီႈၶူးၶဝ်မႃး တႅမ်ႈပၼ်ဝႃႈ ၵူၼ်းပုတ်ႉထၽႃႇသႃႇ ဢၼ်ၼၼ်ႉ ပဵၼ်တႆး ပဵၼ်ၵူၼ်းပုတ်ႉထၽႃႇသႃႇ ဢီႈၼႆႉ ပဵၼ်ၵူၼ်းတႆးပုတ်ႉထၽႃႇသႃႇ ၼၼ်ႉၵေႃႈ ၸိုဝ်ႈမၼ်း ဢၼ်ၼၼ်ႉ ဝႃႈသင် တႄႉၸိုဝ်ႈပိူၼ်ႈၵေႃႈ မီးပၢႆၵမ်ႇမၵႃးလႄႈ တႄႉၸိုဝ်ႈဝႆႉ ဢၼ်မီးၸိူင်ႉၼႆ မီးၸိူင်ႉၼႆ ပုတ်ႉထၽႃႇသႃႇ မီးၸိူင်ႉၼႆ မီးၸိူင်ႉၼႆ။ ထၢမ်မၼ်းၼႆႉ ယႂ်ႇမႃးထႅင်ႈ ႁိုဝ်ၼႃႇ ၼၼ်ႉၵေႃႈ ၸူးၼၢႆးၽိုၼ်း ႁဵတ်းမႂ်ႇၵပ်းတူဝ်ၼႆႉ ၼၢႆးၽိုၼ်းဝႃႈ ပဵၼ်ၸၢဝ်းၶိူဝ်းသင် ၸၢဝ်းၶိူဝ်းၵူၼ်းတႆးၼႆႉ ၽိုၼ်းဢိင်သင် ၽိုၼ်းဢိင်ပုတ်ႉထၽႃႇသႃႇ ပုတ်ႉထၽႃႇသႃႇလႄႈ ထၢမ်ပုတ်ႉထၽႃႇသႃႇ ထၢမ်ပုတ်ႉထၽႃႇသႃႇ မီးယူႇၼႂ်းၸိုဝ်ႈၼၼ်ႉ တႃႇတေႁူႉတေမေႃ တေလႅၵ်ႈတေလဵၼ်ႈ ၽြႃးထိုင်ၼိပ်ႉပၢၼ်ႇၵတ်းယဵၼ် ဢမ်ႇပဵၼ်လႆႈၼႃႇ။ တႃႇတေပဵၼ်ပုတ်ႉထၽႃႇသႃႇၼၼ်ႉ လဵဝ်ၵၼ်လႄႈ သွၼ်ထွမ်ႇထၢမ် ႁူႉပွင်ႇၸႅင်ႈလႅင်းၸႂ် ဢဝ်ၸႂ်မၼေႃးဝိၺ်ႇၺၢၼ်ႇ သၺ်ႇၺႃႇ ဢၼ်တွင်းဝႆႉယဝ်ႉၼႆႉ ၵမ်းၼႆႉ သမ်ႇမႃႇ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ထၢမ်သွင်ၵူႈ ပတိပတ်ႉ ဝိပတ်ႉသၼႃႇ ၼႆႉ ႁဵတ်းၵၢၼ်ၼႆႉ ၸင်ႇတေပဵၼ်ၵူၼ်းပုတ်ႉထၽႃႇသႃႇ။ ပုတ်ႉထ ၵႂၢမ်းထႆးဝႃႈႁိုဝ် ႁူႉႁူႉတိုၼ်ႇ ၼေႃႈ။ ၵႂၢမ်းတႆးသမ်ႉဝႃႈႁိုဝ် ႁူႉႁၼ် တိုၼ်ႇၼၼ်ႉ တိုၼ်ႇၼၼ်ႉ ပွင်ႇဝႃႈ မိုၼ်းတႃယဝ်ႉ။ ဢမ်ႇတိုၼ်ႇဝႃႈ လပ်းတႃ ၵူၼ်းတၢႆ ၵူၼ်းၼွၼ်းလပ်း ပဵၼ်လဵဝ်ၵၼ်လႄႈ။ ထႆးၶဝ် ၶဝ်ဝႃႈ ၶဝ်ႁူႉၼႃႇ၊ ၶဝ်ဝႃႈ ၽူႈတိုၼ်ႇၼႆႉ ၶဝ်ဝႃႈ ၽူႈၵႂၢမ်းထႆးၶဝ်ၼၼ်ႉၼႃႇ၊ ၶဝ်ႁူႉၵေႃႈ ထၢမ်တီႈၶဝ်လႄႈ တိုၼ်ႇ တိုၼ်ႇယဝ်ႉၼႆ ထၢမ်ဝႃႈ တိုၼ်ႇ တိုၼ်ႇၼႆဝႃႈ မၼ်းၼွၼ်းလပ်း မၼ်းတၢႆဢိူဝ်ႈ၊ ၵူၼ်းၼွၼ်းလပ်း ၵူၼ်းတၢႆ ၵူၼ်းတိုၼ်ႇဢိူဝ်ႈ။ ပေႃးတိုၼ်ႇယဝ်ႉ မၼ်းမိုၼ်းတႃ၊ ပေႃးမိုၼ်းတႃ မၼ်းႁၼ်ၵူႈမဵဝ်းမဵဝ်းဢိူဝ်ႈ။ ၵႂၢမ်းတႆးၼႃႇ ၽူႈႁူႉလႄႈ ၽူႈႁၼ်ၼႃႇ တင်းဝႃႈ ၽူႈတိုၼ်ႇ မၼ်းပဵၼ်သၽႃႇဝ ဢၼ်ၼၼ်ႉတိုၼ်ႇၼႆႉ မၼ်းလပ်းလပ်းၼိုင်ႈၼႃႇ ပွင်ႇဝႃႈ မိုၼ်းတႃၼႆၵူၺ်းၼႃႇ။ ၵႂၢမ်းၼႆႉ ၵႂၢမ်းတႆး ၽူႈႁူႉလႄႈႁၼ် ႁူႉၼၼ်ႉ ႁၼ်ၼၼ်ႉ ထၢင်ႇသႃႇၸႅင်ႈယင်း ဢေႇၵၢၼ်ႇၶွင်ထႆးၶဝ် ႁူႉၵၼ်ၼႆၼႃႇ ႁူႉႁၼ်ၼႆႉ။ ႁၼ်ထၢင်ႇဢၼ်ၼႆႉ ႁၼ်ရုပ်ႈ ၸဵပ်းၸႅင်ႈ ၸူင်ႈၸွၼ်ႇ ၼဵတ်းသၢၼ်ႇ ၼၵ်းမဝ် သၼ်ႇဝႆ ၵိူတ်ႇၶိုၼ်ႈ ၵိူတ်ႇၶိုၼ်ႈမႃးယူႇ။ သွင် ႁၼ်ဝိၺိၺ်ႇ ႁူႉၸၵ်း ၸဵပ်းၸႅင်ႈ ၸူင်ႈၸွၼ်ႇ ၼဵတ်းသၢၼ်ႇ ၼၵ်းမဝ် သၼ်ႇဝႆ ၵိူတ်ႇၶိုၼ်ႈမႃးယူႇ။ သၢမ်ၼႆႉ ႁၼ်သင်ဢၼ်ၼႆႉ ႁၼ်ဝေႇတၼႃႇ ဝေႇတၼႃႇၼႃႇ ႁပ်ႉဢဝ် ၸဵပ်းၸႅင်ႈ ၸူင်ႈၸွၼ်ႇ ၼဵတ်းသၢၼ်ႇ ၼၵ်းမဝ် သၼ်ႇဝႆ ၵိူတ်ႇၶိုၼ်ႈ ၵိူတ်ႇၶိုၼ်ႈမႃးယူႇၼႆႉ ႁၼ်ယူႇ ထၢမ်ထၢမ်တူဝ်လႆႈၼႃႇ။ ဢၼ်ၼႆႉ ႁၼ်ယူႇ ႁၼ်ယူႇ ႁၼ်ၸွမ်းႁူၵမ်းၵမ်း ႁၼ်ယဝ်ႉ မၼ်းပဵၼ်သင် မၼ်းႁူႉၼႃႇ။ ဢၼ်ႁၼ်ယူႇၼႆႉ မၼ်းႁူႉ ဢၼ်ႁူႉၼႆႉ မၼ်း သမ်ႇမႃႇသင်ႇၵပ်ႉပၼႃႇ။ ဢၼ်သမ်ႇမႃႇတိတ်ႉထိ ႁၼ်ယူႇ ၵိူတ်ႇၶိုၼ်ႈ ၵိူတ်ႇၶိုၼ်ႈမႃးၼႆႉ မၼ်းပဵၼ်ဢၼတ်ႉတႃႇ ဢၼ်ပဵၼ်ၶူဝ်းၶွင်ၸဝ်ႈၵဝ်ႇ ဢၼ်ၽူႈပိူင်ႇၽွင်းငမ်းၼႆႉ မၼ်းလႆႈ ၶႂ်ႈၶဝ်ဝႃႈ ဝၢင်းၶပ်ႉလႆႈ ဝၢင်းၶပ်ႉလႆႈၼႆႉ ဢၼ်ၼၼ်ႉၼႃႇ ဢၼတ်ႉတႃႇၼႃႇ။ ပေႃးဝႃႈႁၼ်ထိုင်ဢၼတ်ႉတႃႇၼႆႉ ၵူၼ်းၵေႃႉၼၼ်ႉၼႃႇ ၵူၼ်းပုတ်ႉထၽႃႇသႃႇၼႃႇ ပုတ်ႉထၼႃႇ ႁူႉႁၼ်ယဝ်ႉၼႆႉ ႁူႉသင်ၼႆႉ ႁူႉဝႃႈ ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ပဵၼ်ဢၼတ်ႉတႃႇ ႁၼ်ဝႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ဢၼတ်ႉတႃႇ ၼႆႉ ၽႃႇၼၼ်ႉၼႃႇ ၽႃႇ ၽႃႇ ထၢၼ်ႈမႆႈၼႃႇ ၽႃႇၼၼ်ႉဝႃႈၼႆႉ ၸႅင်ႈၸႅင်ႈလႅင်းလႅင်း ဢမ်ႇလပ်းဢမ်ႇသိူင်ႇ မိူၼ်ၼင်ႇၵၢင်ဝၼ်း မိူၼ်ၵၢင်ၶိုၼ်းၼၼ်ႉၼႃႇ ပၢင်ႇပၢင်ႇ ႁိုဝ်ႈႁိုဝ်ႈ လႅင်းလႅင်း ၸႅင်ႈၸႅင်ႈလႅင်းလႅင်း ႁၼ်ႁေၵိူတ်ႇၶိုၼ်ႈမႃး လူႉၵႂႃႇ ဢူဝ်ႈ ဢၼတ်ႉတႃႇ ဝၢင်းၶပ်ႉၼႆႉ ႁၼ်ႁေၵိူတ်ႇၶိုၼ်ႈမႃး လူႉၵႂႃႇ ဢူဝ်ႈ ဢၼတ်ႉတႃႇ ႁၼ်ႁေၵိူတ်ႇၶိုၼ်ႈမႃး ၵိူတ်ႇၶိုၼ်ႈမႃး ဢူဝ်ႈ ၶၢၼ်ၸႂ်ၼေႃႈ ၶၢၼ်ၸႂ် ဝၢင်းၶပ်ႉလႆႈ ၸိၵ်းႁူဝ်ၶွင်ဢၼတ်ႉတႃႇ ၸႅင်ႈၸႅင်ႈလႅင်းလႅင်း ၵမ်းၼႆႉ ၽႃႇၼႆႉမႃး တီႈၵတ်းတီႈယဵၼ် ပေႃးဝႃႈႁၼ်ၼႃႇ တီႈၵတ်းတီႈယဵၼ်ၼႃႇ တီႈပဵၼ်ဝႆႉၼႃႇ ၶၼ်ႇထႃႇႁဝ်းၼႆႉ မၼ်းပဵၼ် ႁၼ်ထိုင်ဝႃႈ မၼ်းပဵၼ်ဢၼတ်ႉတႃႇယဝ်ႉၼႆႉ ၵတ်းယဵၼ်ယဝ်ႉၼႆႉ ၶႂ်ႈၸဵပ်းၵေႃႈၸဵပ်း တႄႉဝႃႈ ၵဝ်ၸဵပ်းဢိူဝ်ႈၼႃႇ မီးၼႃႇ ၸဵပ်း ၸဵပ်း မၼ်းပဵၼ်ၶူဝ်းၶွင်ၵဝ် ဢၼတ်ႉတႃႇၼႃႇ မၼ်းႁူႉႁၼ်ထိုင်ယဝ်ႉ ၸဵပ်းၵေႃႈၸဵပ်း မၼ်းၶၢၼ်ၸႂ်မီး ပေႃးဝႃႈၵဝ်ၸဵပ်းၼႆဝႃႈ ၵဝ်ၸဵပ်းၼႆႉ မၼ်းၸဵပ်းတီႈၵဝ် ၸဵပ်းၼႆႉ ႁၢႆၵေႃႈႁၢႆ တီႈၼႆႈၵေႃႈယဝ်ႉၼႃႇၼႃႇ ၵဝ်ၼႆႉ ဢၼတ်ႉတႃႇၼႆႉ ပေႃးႁၢႆၵေႃႈ ဢဝ်ၵဝ်ၸဵပ်း ၸဵပ်း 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 မၼ်းႁၢႆ ဢၼ်ၸဵပ်းၵဝ်ၸဵပ်းၼႆႉ ဢၼ်ႁၢႆၵေႃႈႁၢႆၵႂႃႇတီႈ ဢၼ်ၸဵပ်းၵေႃႈႁၢႆၵႂႃႇတီႈ တီႈၼႆႈၼေႃႈ။ ႁႂ်ႈႁူႉပွင်ႇၸႅင်ႈလႅင်းၸႂ်ၵၼ်ၼၼ်ႉၵူၺ်းၼႃႇ။ မႄႈၶဝ်ၵၢၼ်ႉၽႃႇယၢၼ်မႃးႁိုဝ် ၵမ်ႈၽွင်ႈယူႇၸဵမ်ဝၢၼ်ႈ ၸဵမ်ႁူဝ်ၵွၼ်ႇ ဝဵင်းမိူင်းၵွၼ်ႇၼႃႇ ဝၢၼ်ႈႁူဝ်ၵွၼ်ႇၼုၼ်ႉၼႃႇ။ မူႇၸဝ်ႈႁဝ်းမီးယူႇႁိုဝ် ႁႃႉ ႁဵတ်းသင်မိူၼ်ၸဝ်ႈသူၼၼ်ႉ သမ်ႉၼၼ်ႉမၼ်းသူလႄႈဢိတ်း မူႇၸဝ်ႈဢၼ်ၼၼ်ႉ ႁဝ်းဢဝ်မႃးႁဵတ်းသင် ႁဝ်းမႃးလဵင်ႉဝႆႉႁဵတ်းသင် ၸဝ်ႈမႄႈၵဝ်ႁူႉ လဵင်ႉဝႆႉႁဵတ်းသင်မၼ်း လဵင်ႉႁႂ်ႈမၼ်းမႃးၸွႆႈႁဝ်းႁဵတ်းႁႆႈၼႃးၵေႃႈၸႂ်ႈ လဵင်ႉႁႂ်ႈမႃးၸွႆႈႁဝ်း ၽဵဝ်ႈႁဝ်း ပတ်ႉၸႂ်ၸူး ဝၢင်းၵၢင်ဝၢၼ်ႈႁဝ်းၵေႃႈၸႂ်ႈ ၵၢၼ်လဵင်ႉၶဝ်မၼ်းဝႃႈ ပေႃးႁဝ်းလဵင်ႉႁဵတ်းသင် ၸဝ်ႈမႄႈၵဝ်ႁူႉ ပေႃးဢမ်ႇႁူႉၵေႃႈ မႄႈၵဝ်ၽိတ်းယဝ်ႉၼႃႇ။ မၼ်းၵေႃႈ မၼ်း ဢၼ်မၼ်းၵိၼ်ၶဝ်ႈ မၼ်းၵိၼ်ၶဝ်ႈ ၶဝ်ႈႁဵတ်းသင်ၼႆ မၼ်းၵေႃႈဢမ်ႇလႆႈႁူႉ။ ပေႃးဢမ်ႇႁူႉၵူၼ်းသွင်ၵေႃႉ ပဵၼ်ၵူၼ်းၽိတ်းၵၼ်သွင်ၵေႃႉၼႆၼႃႇ။ ဢၼ်ႁဝ်းလဵင်ႉၶဝ်မၼ်းယူႇၼၼ်ႉၼႃႇ ပၢင်ၸဝ်ႈႁဝ်းၶႃႈ မႃးယူႇသဝ်းၼႂ်းၵၢၼ်ၼႂ်းၵျွင်းႁဝ်း မဵတ်ႉတႃႇထိုင်ႁဝ်းၶႃႈ ႁၵ်ႉႁဝ်းၶႃႈၼႆႉ ၵႂၢမ်းတႆးဝႃႈ မႃးႁၵ်ႉႁဝ်း တၵႃႇတင်းလၢႆ ၵမ်းၶႃႈၼႆႉ ႁၵ်ႉၵၼ်ၼႃႇ ႁႂ်ႈမႃးၸုပ်ႇၵႅမ်ႈလူင်ၵၢင်ႁဝ်း ဢမ်ႇၸႂ်ႈၼႃႇ။ ႁၵ်ႉႁဝ်းၼႃႇ ဢၼ်ႁဝ်းတၢႆၵိူတ်ႇ တၢႆၵိူတ်ႇၼႃႇ ႁဝ်းဢဝ်လီဢွၵ်ႇပူၼ်ႉမူၼ်ႉလွတ်ႈ မႃးလၢတ်ႈမႃးသွၼ်ပၼ် ႁဝ်းဢွၵ်ႇပူၼ်ႉမူၼ်ႉလွတ်ႈ တၢင်းတၢႆၵိူတ်ႇ တၢႆၵိူတ်ႇ ဢၼ်ၼၼ်ႉႁဝ်း ပၢင်မုၼ်ၸဝ်ႈမႃးႁၵ်ႉႁဝ်းၼႆႉ ၼေႃႈ။ ႁဝ်းလဵင်ႉၶဝ်မႃး လူႇၵူႈဝၼ်းၵူႈဝၼ်းလူး ၼႆႉၼႆႉ မုၼ်ၸဝ်ႈၼႆႉၼႃႇ ဢၼ်တၵႃႇၶဝ်ဢမ်ႇႁူႉဢမ်ႇမေႃၼၼ်ႉၼႆႉ တေလႆႈၶတ်းၸႂ်ႁေႃးလၢတ်ႈသင်ႇသွၼ်ပၼ်။ သွင်ၼႆႉ လၢတ်ႈသင်ႇသွၼ်ပၼ်ယဝ်ႉၼႆႉ ၵႂၢမ်းဢၼ်လၢတ်ႈသင်ႇသွၼ်ပၼ် ဢမ်ႇ ၼင်ႇႁိုဝ်မၼ်းတေမိူဝ်ႈႁူမိူဝ်ႈၸႂ်ၶဝ်ၼၼ်ႉ ဝႃႈယဝ်ႉဝႃႈထႅင်ႈ လၢတ်ႈယဝ်ႉလၢတ်ႈထႅင်ႈ လၢတ်ႈယဝ်ႉလၢတ်ႈထႅင်ႈ ဢမ်ႇယဝ်ႉ။ ၸိူင်ႉၵႂႃႇမူတ်းလၢတ်ႈလႄႈၼႃႇ မိူဝ်ႈၼၼ်ႉၼႆႉ မိူဝ်ႈၽုၵ်ႈၵမ်းလၢတ်ႈၼႆႉ မိူဝ်ႈႁိုဝ်းလၢတ်ႈၼႆႉ တီႈၼႆႈ ႁႂ်ႈပေႃးၵႂႃႇမိူဝ်ႈၼႂ်းႁူမႄႈၶဝ်ၼၼ်ႉၼႆႉ ႁႃ